ယိင်းသၢဝ်ၺွပ်းပလူႉပၼ်ၼုမ်ႇၸၢႆးၵေႃႉၼိုင်ႈသေ ၶိုၼ်းလဵဝ် 11 ပွၵ်ႈလႄႈ ၼုမ်ႇၸၢႆးၵေႃႉၼၼ်ႉ ဢမ်ႇၶၢမ်ႇလႆႈသေ ၸႂ်တၢႆ ပေႃးၶႂ်ႈဢွၵ်ႇလႄႈ ယွၼ်းပွၵ်ႈမိူဝ်းႁိူၼ်းၵမ်းလဵဝ် ဝႃႈၼင်ႇၼႆ။ မၢဝ်ႇမၢဝ်ႇၶဝ်ၶႃႈလူး ၼိုင်ႈၶိုၼ်းၼႆႉ တေၶၢမ်ႇလႆႈလၢႆပွၵ်ႈၵၼ်ၽွင်ႈၶႃႈၼေႃႈ။ ပိူင်ပဵၼ်လွင်ႈတၢင်းမၼ်းတႄႉၵေႃႈ မီးဝႆႉယိင်းသၢဝ်လူင်ၵေႃႉၼိုင်ႈၼႆၶႃႈ။ ယိင်းသၢဝ်ၵေႃႉၼႆႉသမ်ႉ ဢမ်ႇမီးၽူဝ်သေ တႃႇတေမူၼ်ႈမူၼ်ႈၵျေႃႇၵျေႃႇ ၸွမ်းလွင်ႈၵႃႇမၼၼ်ႉၵေႃႈ သမ်ႉသိုဝ်ႉၽူႈၸၢႆးမႃးၵူၺ်း ဝႃႈၼင်ႇၼႆ။ ၵႃႈၵွၼ်ႇပူၼ်ႉမႃးၵေႃႈ ယိင်းသၢဝ်ၵေႃႉၼႆႉ ၵႆႉၵႆႉသိုဝ်ႉၽူႈၸၢႆးမႃးပလူႉပၼ်မၼ်း ထိုင်တီႈႁွင်ႈတႃႇသေႇ ဝႃႈၼႆၶႃႈ။ ပွၵ်ႈၼႆႉသမ်ႉ ယိင်းသၢဝ်ၵေႃႉၼႆႉ တေသိုဝ်ႉၽူႈၸၢႆးမႃးပလူႉပၼ်မၼ်း တီႈႁွင်ႈၼႆလႄႈ ၸင်ႇလႆႈၵႂႃႇႁႃၽူႈၸၢႆးၼိူဝ်ဢွၼ်ႊလၢႆႊၵေႃႉၼိုင်ႈ။ ၶႃသွင်ၵေႃႉဢုပ်ႇၵၼ်တူၵ်းလူင်းၵၼ်ဝႃႈ ယိင်းသၢဝ်ၵေႃႉၼႆႉ တေပၼ်ၵႃႈမၼ်း ၼိုင်ႈပွၵ်ႈလႂ် 500။ ယိင်းသၢဝ်ၵေႃႉၼၼ်ႉ ၸင်ႇထၢမ်ၽူႈၸၢႆးၼၼ်ႉဝႃႈ ၼိုင်ႈၶိုၼ်းၼႆႉ တေၶၢမ်ႇလႆႈလၢႆပွၵ်ႈလႃႇၼႆၵေႃႈ ၵမ်းၼၼ်ႉ ၽူႈၸၢႆးၵေႃႉၼၼ်ႉ ၸင်ႇတွပ်ႇဝႃႈ ယူႇတီႈသူၶႂ်ႈလႆႈၶႂ်ႈၺႃးၵူၺ်း ဝႃႈၼင်ႇၼႆ။ ပေႃးႁဝ်းတႄႉၵေႃႈ ႁဝ်းႁဵတ်းလႆႈတႃႇသေႇယဝ်ႉ ဝႃႈၼႆလႄႈ ၵမ်းၼၼ်ႉ ယိင်းသၢဝ်ၵေႃႉၼၼ်ႉ ၸင်ႇတွပ်ႇၽူႈၸၢႆးၵေႃႉၼၼ်ႉၶိုၼ်းဝႃႈ ပေႃးၼၼ် ၶိုၼ်းလဵဝ်ၼႆႉ ႁဵတ်းပၼ်ႁဝ်း 12 ပွၵ်ႈ၊ ၼိုင်ႈပွၵ်ႈၼႆႉ ႁဝ်းတေပၼ် 500 လႄႈ ႁူမ်ႈတင်းမူတ်းၵေႃႈ တေပဵၼ် 6,000 ဝႃႈၼင်ႇၼႆ။ ၵမ်းၼၼ်ႉ ၶႃတူၵ်းလူင်းၵၼ်ယဝ်ႉ ယႃႇၶေႇၶႃႇယဝ်ႉသေ ၽူႈၸၢႆးၵေႃႉၼၼ်ႉ မႃးထိုင်တီႈႁွင်ႈၽူႈယိင်းၵေႃႉၼႆႉၵေႃႈ ၶႃသွင်ၵေႃႉ ၸင်ႇပလူႉပၼ်ၵၼ်သေ ပေႃးပလူႉယဝ်ႉ ၼိုင်ႈပွၵ်ႈယဝ်ႉၵေႃႈ ၵႂႃႇဢၢပ်ႇၼမ်ႉ ၵႂႃႇသုၵ်ႈသေ မႃးလိုဝ်ႈႁိူဝ်ႉၵမ်းၼိုင်ႈလႄႈ ပေႃးၽူႈၸၢႆးၵေႃႉၼၼ်ႉ လႅပ်ႈလုၵ်ႉလႆႈထႅင်ႈယဝ်ႉၵေႃႈ သမ်ႉၶိုၼ်းပလူႉပၼ်ၵၼ်ထႅင်ႈ ႁဵတ်းၼင်ႇတိၵ်းတိၵ်းသေ ၼႂ်းၶိုၼ်းလဵဝ်ၵူၺ်း ၽူႈယိင်းၵေႃႉၼၼ်ႉ ၸႂ်ႉၽူႈၸၢႆးၵေႃႉၼၼ်ႉ ပလူႉပၼ်မၼ်း 11 ပွၵ်ႈၵမ်းလဵဝ်လႄႈ မိူဝ်ႈတူၵ်းလူင်းၵၼ်တႄႉၵေႃႈ တေပလူႉပၼ်ၵၼ် 12 ပွၵ်ႈသေ တေပၼ်ၵႃႈမၼ်း 1 ၸူဝ်ႈမူင်းလႂ် 500 လႄႈ ႁူမ်ႈတင်းမူတ်းၵေႃႈ ပဵၼ် 6,000။ ၵူၺ်းၵႃႈ ဝၢႆးသေယဝ်ႉၵႂႃႇပွၵ်ႈ 11 ၵူၺ်း ၽူႈၸၢႆးၵေႃႉၼၼ်ႉ လုၵ်ႉဢမ်ႇလႆႈလႄႈ ဢူၼ်ႈႁႅင်းၼႃႇယဝ်ႉသေ ၵမ်းၼၼ်ႉ ၽူႈယိင်းၵေႃႉၼၼ်ႉ ၸင်ႇထၢႆႇၶလိပ်ႉဝီႇတီႇဢူဝ်ႇဝႆႉသေ လၢတ်ႈတီႈၽူႈၸၢႆးၵေႃႉၼၼ်ႉဝႃႈ ႁဝ်းႁွင်ႉသူမႃးၼႆႉ တူၵ်းလူင်းၵၼ်ယဝ်ႉလူးဝႃႈ 12 ပွၵ်ႈၼႆ ၼိုင်ႈပွၵ်ႈႁဝ်းပၼ်ပဵၼ် 500 ၵမ်းလဵဝ် ႁဵတ်းသင်ၵိုတ်းထႅင်ႈပွၵ်ႈၼိုင်ႈၵူၺ်းၵေႃႈ သူသမ်ႉပေႃးဢမ်ႇႁဵတ်းလႆႈ ဢမ်ႇၶၢမ်ႇလႆႈလႃႇ။ ႁွင်ႉၽူႈၸၢႆးတၢင်ႇၵေႃႉမႃး သၢဝ်းပွၵ်ႈၵေႃႈ ပိူၼ်ႈၶၢမ်ႇလႆႈၵွၼ်ႇဢေႃႈ။ ပေႃးသူဢမ်ႇႁဵတ်းပၼ်ႁဝ်းပွၵ်ႈလိုၼ်းသုတ်းၼႆႉၵေႃႈ ႁဝ်းတေဢဝ်ၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ၵႂႃႇၼႄပိူၼ်ႈဝႃႈ သူၼႆႉငႅမ်ႉမႄႈၼႃႇ ဝႃႈၼႆ။ ၵမ်းၼၼ်ႉ ၽူႈၸၢႆးၵေႃႉၼၼ်ႉ ၸင်ႇတွပ်ႇဝႃႈ ဢမ်ႇၶၢမ်ႇလႆႈယဝ်ႉ ပီႈၼၢင်း 11 ပွၵ်ႈၵူၺ်းၵေႃႈ ပေႃးၶႂ်ႈတၢႆယဝ်ႉၼႆ။ ဢမ်ႇမီးၽႂ်ၶၢမ်ႇပီႈၼၢင်းလႆႈၶႃႈယဝ်ႉ ပဵၼ် 11 ပွၵ်ႈ 12 ပွၵ်ႈၸိူင်ႉၼႆ။ ၶႃႈယွၼ်းတွင်းပၢၼ်ႇယဝ်ႉ ယႃႇပေၸႂ်ႉၶႃႈႁဵတ်းထႅင်ႈ ပၼ်ၶႃႈမိူဝ်းလႃႈ ငိုၼ်းၵေႃႈ ၶႃႈတေဢဝ်ၶိုင်ႈၼိုင်ႈၵူၺ်း။ ၵမ်းၼၼ်ႉ ၽူႈယိင်းၵေႃႉၼၼ်ႉ ၸင်ႇလၢတ်ႈဝႃႈ ဢမ်ႇလႆႈ ပေႃးဢမ်ႇႁဵတ်းပၼ်ၵဝ်ပွၵ်ႈ 12 ပွၵ်ႈၵမ်းလိုၼ်းသုတ်းၼႆႉ ၵဝ်ဢမ်ႇပၼ်ၵႂႃႇတၢင်းလႂ် ဝႃႈၼင်ႇၼႆ။ မၢဝ်ႇမၢဝ်ႇၶဝ်ၶႃႈလူး 11 ပွၵ်ႈ 12 ပွၵ်ႈၸိူင်ႉၼႆ ၸွင်ႇတေၶၢမ်ႇလႆႈယူႇၶႃႈႁိုဝ်။ မၢဝ်ႇမၢဝ်ႇၶဝ်ၶႃႈလူး ၼိုင်ႈၶိုၼ်းၼႆႉ ၶၢမ်ႇလႆႈလၢႆပွၵ်ႈၵၼ်ၽွင်ႈၶႃႈ။ ထၢင်ႇတႄႉ ပေႃးဢမ်ႇၵိၼ်ယႃႈတႄႉၵေႃႈ 11 ပွၵ်ႈ 12 ပွၵ်ႈၸိူင်ႉၼႆတႄႉ ဢမ်ႇၶၢမ်ႇလႆႈၶႃႈယူႇၼႆ။ ယိင်းသၢဝ်ၺွပ်းပလူႉပၼ်ၼုမ်ႇၸၢႆးၵေႃႉၼိုင်ႈသေ ၶိုၼ်းလဵဝ် 11 ပွၵ်ႈလႄႈ ၼုမ်ႇၸၢႆးၵေႃႉၼၼ်ႉ ဢမ်ႇၶၢမ်ႇလႆႈသေ ၸႂ်တၢႆ ပေႃးၶႂ်ႈဢွၵ်ႇလႄႈ ယွၼ်းပွၵ်ႈမိူဝ်းႁိူၼ်းၵမ်းလဵဝ် ဝႃႈၼင်ႇၼႆ။ မၢဝ်ႇမၢဝ်ႇၶဝ်ၶႃႈလူး ၼိုင်ႈၶိုၼ်းၼႆႉ တေၶၢမ်ႇလႆႈလၢႆပွၵ်ႈၵၼ်ၽွင်ႈၶႃႈၼေႃႈ။ ပိူင်ပဵၼ်လွင်ႈတၢင်းမၼ်းတႄႉၵေႃႈ မီးဝႆႉယိင်းသၢဝ်လူင်ၵေႃႉၼိုင်ႈၼႆၶႃႈ။ ယိင်းသၢဝ်ၵေႃႉၼႆႉသမ်ႉ ဢမ်ႇမီးၽူဝ်သေ တႃႇတေမူၼ်ႈမူၼ်ႈၵျေႃႇၵျေႃႇ ၸွမ်းလွင်ႈၵႃႇမၼၼ်ႉၵေႃႈ သမ်ႉသိုဝ်ႉၽူႈၸၢႆးမႃးၵူၺ်း ဝႃႈၼင်ႇၼႆ။ ၵႃႈၵွၼ်ႇပူၼ်ႉမႃးၵေႃႈ ယိင်းသၢဝ်ၵေႃႉၼႆႉ ၵႆႉၵႆႉသိုဝ်ႉၽူႈၸၢႆးမႃးပလူႉပၼ်မၼ်း ထိုင်တီႈႁွင်ႈတႃႇသေႇ ဝႃႈၼႆၶႃႈ။ ပွၵ်ႈၼႆႉသမ်ႉ ယိင်းသၢဝ်ၵေႃႉၼႆႉ တေသိုဝ်ႉၽူႈၸၢႆးမႃးပလူႉပၼ်မၼ်း တီႈႁွင်ႈၼႆလႄႈ ၸင်ႇလႆႈၵႂႃႇႁႃၽူႈၸၢႆးၼိူဝ်ဢွၼ်ႊလၢႆႊၵေႃႉၼိုင်ႈ။ ၶႃသွင်ၵေႃႉ ဢုပ်ႇၵၼ်တူၵ်းလူင်းၵၼ်ဝႃႈ ယိင်းသၢဝ်ၵေႃႉၼႆႉ တေပၼ်ၶႃႈမၼ်း ၼိုင်ႈပွၵ်ႈလႂ် 500။ ယိင်းသၢဝ်ၵေႃႉၼၼ်ႉ ၸင်ႇထၢမ်ၽူႈၸၢႆးၼၼ်ႉဝႃႈ ၼိုင်ႈၶိုၼ်းၼႆႉ တေၶၢမ်ႇလႆႈလၢႆပွၵ်ႈလႃႇၼႆၵေႃႈ ၵမ်းၼၼ်ႉ ၽူႈၸၢႆးၵေႃႉၼၼ်ႉ ၸင်ႇတွပ်ႇဝႃႈ ယူႇတီႈသူၶႂ်ႈလႆႈၶႂ်ႈၺႃးၵူၺ်း ဝႃႈၼင်ႇၼႆ။ ပေႃးႁဝ်းတႄႉၵေႃႈ ႁဝ်းႁဵတ်းလႆႈတႃႇသေႇယဝ်ႉ ဝႃႈၼႆလႄႈ ၵမ်းၼၼ်ႉ ယိင်းသၢဝ်ၵေႃႉၼၼ်ႉ ၸင်ႇတွပ်ႇၽူႈၸၢႆးၵေႃႉၼၼ်ႉၶိုၼ်းဝႃႈ ပေႃးၼၼ် ၶိုၼ်းလဵဝ်ၼႆႉ ႁဵတ်းပၼ်ႁဝ်း 12 ပွၵ်ႈ၊ ၼိုင်ႈပွၵ်ႈၼႆႉ ႁဝ်းတေပၼ် 500 လႄႈ ႁူမ်ႈတင်းမူတ်းၵေႃႈ တေပဵၼ် 6,000 ဝႃႈၼင်ႇၼႆ။ ၵမ်းၼၼ်ႉ ၶႃတူၵ်းလူင်းၵၼ်ယဝ်ႉ ယႃႇၶီႇၶႃႇယဝ်ႉသေ ၽူႈၸၢႆးၵေႃႉၼၼ်ႉ မႃးထိုင်တီႈႁွင်ႈၽူႈယိင်းၵေႃႉၼႆႉၵေႃႈ ၶႃသွင်ၵေႃႉ ၸင်ႇပလူႉပၼ်ၵၼ်သေ ပေႃးပလူႉယဝ်ႉ ၼိုင်ႈပွၵ်ႈယဝ်ႉၵေႃႈ ၵႂႃႇဢၢပ်ႇၼမ်ႉၵႂႃႇသုၵ်ႈသေ မႃးလိုဝ်ႈႁိူဝ်ႉၵမ်းၼိုင်ႈလႄႈ ပေႃးၽူႈၸၢႆးၵေႃႉၼၼ်ႉ လႅပ်ႈလုၵ်ႉလႆႈထႅင်ႈယဝ်ႉၵေႃႈ သမ်ႉၶိုၼ်းပလူႉပၼ်ၵၼ်ထႅင်ႈ ႁဵတ်းၼင်ႇတိၵ်းတိၵ်းသေ ၼႂ်းၶိုၼ်းလဵဝ်ၵူၺ်း ၽူႈယိင်းၵေႃႉၼၼ်ႉ ၸႂ်ႉၽူႈၸၢႆးၵေႃႉၼၼ်ႉ ပလူႉပၼ်မၼ်း 11 ပွၵ်ႈၵမ်းလဵဝ်လႄႈ မိူဝ်ႈတူၵ်းလူင်းၵၼ်တႄႉၵေႃႈ တေပလူႉပၼ်ၵၼ် 12 ပွၵ်ႈသေ တေပၼ်ၵႃႈမၼ်း 1 ၸူဝ်ႈမူင်းလႂ် 500 လႄႈ ႁူမ်ႈတင်းမူတ်းၵေႃႈ ပဵၼ် 6,000။ ၵူၺ်းၵႃႈ ဝၢႆးသေယဝ်ႉၵေႃႈ ပွၵ်ႈ 11 ၵူၺ်း ၽူႈၸၢႆးၵေႃႉၼၼ်ႉ လုၵ်ႉဢမ်ႇလႆႈလႄႈ ဢူၼ်ႈႁႅင်းၼႃႇယဝ်ႉသေ ၵမ်းၼၼ်ႉ ၽူႈယိင်းၵေႃႉၼၼ်ႉ ၸင်ႇထၢႆႇၶလိပ်ႉဝီႇတီႇဢူဝ်ႇဝႆႉသေ လၢတ်ႈတီႈၽူႈၸၢႆးၵေႃႉၼၼ်ႉဝႃႈ ႁဝ်းႁွင်ႉသူမႃးၼႆႉ တူၵ်းလူင်းၵၼ်ယဝ်ႉလူးဝႃႈ 12 ပွၵ်ႈၼႆ ၼိုင်ႈပွၵ်ႈႁဝ်းပၼ်ပဵၼ် 500 ၵမ်းလဵဝ် ႁဵတ်းသင်ၵိုတ်းထႅင်ႈပွၵ်ႈၼိုင်ႈၵူၺ်းၵေႃႈ သူသမ်ႉပေႃးဢမ်ႇႁဵတ်းလႆႈ ဢမ်ႇၶၢမ်ႇလႆႈလႃႇ။ ႁွင်ႉၽူႈၸၢႆးတၢင်ႇၵေႃႉမႃး သၢဝ်းပွၵ်ႈၵေႃႈ ပိူၼ်ႈၶၢမ်ႇလႆႈၵွၼ်ႇဢေႃႈ။ ပေႃးသူဢမ်ႇႁဵတ်းပၼ်ႁဝ်းပွၵ်ႈလိုၼ်းသုတ်းၼႆႉၵေႃႈ ႁဝ်းတေဢဝ်ၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ၵႂႃႇၼႄပိူၼ်ႈဝႃႈ သူၼႆႉငႅမ်ႉမႄႈၼႃႇ ဝႃႈၼႆ။ ၵမ်းၼၼ်ႉ ၽူႈၸၢႆးၵေႃႉၼၼ်ႉ ၸင်ႇတွပ်ႇဝႃႈ ဢမ်ႇၶၢမ်ႇလႆႈယဝ်ႉ ပီႈၼၢင်း 11 ပွၵ်ႈၵူၺ်းၵေႃႈ ပေႃးၶႂ်ႈတၢႆယဝ်ႉၼႆ။ ဢမ်ႇမီးၽႂ်ၶၢမ်ႇပီႈၼၢင်းလႆႈၶႃႈယဝ်ႉ ပဵၼ် 11 ပွၵ်ႈ 12 ပွၵ်ႈၸိူင်ႉၼႆ။ ၶႃႈယွၼ်းတွင်းပၢၼ်ႇယဝ်ႉ ယႃႇပေၸႂ်ႉၶႃႈႁဵတ်းထႅင်ႈ ပၼ်ၶႃႈမိူဝ်းလႃႇ ငိုၼ်းၵေႃႈ ၶႃႈတေဢဝ်ၶိုင်ႈၼိုင်ႈၵူၺ်း။ ၵမ်းၼၼ်ႉ ၽူႈယိင်းၵေႃႉၼၼ်ႉ ၸင်ႇလၢတ်ႈဝႃႈ ဢမ်ႇလႆႈ ပေႃးဢမ်ႇႁဵတ်းပၼ်ၵဝ်ပွၵ်ႈ 12 ပွၵ်ႈၵမ်းလိုၼ်းသုတ်းၼႆႉၵေႃႈ ဢမ်ႇပၼ်ၵႂႃႇတၢင်းလႂ် ဝႃႈၼင်ႇၼႆ။ မဝ်မဝ်ၶဝ်ႈၶႃႈလူး 11 ပွၵ်ႈ 12 ပွၵ်ႈ ၸိူင်ႉၼႆ ၸွင်ႇတေၶၢမ်ႇလႆႈယူႇၶႃႈႁိုဝ်။ မဝ်မဝ်ၶဝ်ႈၶႃႈလူး ၼိုင်ႈၶိုၼ်းၼႆႉ ၶၢမ်ႇလႆႈလၢႆပွၵ်ႈၵၼ်ၽွင်ႈၶႃႈ။ ထၢင်ႇတႄႉ ပေႃးဢမ်ႇၵိၼ်ယႃႈတႄႉၵေႃႈ 11 ပွၵ်ႈ 12 ပွၵ်ႈ ၸိူင်ႉၼႆတႄႉ ဢမ်ႇၶၢမ်ႇလႆႈၶႃႈယူႇၼႆ။